ၵေႃႈ တႆးၵေႃႈ ယၢမ်းလဵဝ် ယူႇဝႆႉ တီႈၵၼ်လီဢႃႈ ၵေႃႈ ယူႇတီႈၵၼ်ၶႃႈ ၵေႃႈၼႆႉ ၵေႃႈၼေႃႈ မိူဝ်ႈတီႈသင်ႇလူင်ၶွင်ၸိုင်ႈၶၢဝ် တီႈၼိူဝ်မီးမႃးၼႆႉၼႃႇ ၶိုၼ်ႈဝႃႈၼႃႇၶႃႈၼႆႉၵေႃႈ လႆႈဢဝ်ၶိုၼ်ႈၽၼ်းတႃႇမႃးတၢၼ်ႇၵေႃႉႁဝ်းၼၼ်ႉ တႃႇႁႂ်ႈၵေႃႉႁဝ်းၶဝ် တေလႆႈၶၢမ်ႇၶၢမ်ႇ တၢင်း ၸိူဝ်ႉၶိူဝ်းတၢင်းလင်သေလႄႈ တႃႇတေႁႂ်ႈလိၵ်ႈလၢႆးႁဝ်းလႄႈ ပီႈၼွင်ႉႁဝ်း တေၸိူဝ်းၼွၼ်းတႃႇၼႂ်းၼၼ်ႉ ၵေႃႉႁဝ်းတေလႆႈဢဝ်ၶိုၼ်ႈၽၼ်းသေလႄႈ ၶီႇဝႃႈၵႂႃႇ ၼႃႈဝၢၼ်ႈၼႃႈမိူင်း တီႈတီႈ တၢင်းတၢင်းသေလႄႈ တေလႆႈၵႂႃႇ ပၵ်းလၢႆးလႄႈ ပီႈၼွင်ႉႁဝ်း တေလႆႈ ၼၼ်ႉၼႆႉ ၵေႃႈ ၵႂႃႇၼႆႉၵေႃႈ လႆႈႁႃၵေႃႈဝႃႈ ၵေႃႈႁႃၵေႃႈ မီးဝႆႉလူၵ်ႈလၢင်း တင်းမီးတၢင်းငိုၼ်းတၢင်းၼႆႉ ၼႆႉၵေႃႈ ၸွမ်းၼင်ႇ ၶုၼ်ၶွၼ်း လုၵ်ႈလၢင်းၼၢင်းမေးၸဝ်ႈၵဝ်ႇၼၼ်ႉလႄႈ ပဵၼ်ၶုၼ်ၶွၼ်းတႃႇၼႃႈႁိူၼ်း ၵေႃႈ တႃႇတေၵႂႃႇၼႆႉ ပဵၼ်ၶုၼ်ၶွၼ်းတၢင်း ၵၼ်ယဝ်ႉ တႃႇႁႂ်ႈၸိူဝ်ႉလိူၼ်ၸိူဝ်ႉၸၢတ်ႈႁဝ်း လွင်ႈၶီႈငႄႈၼႆႉ လိၵ်ႈလၢႆးႁဝ်း သႃႇသၼႃႇႁဝ်း တေၶိုၼ်ႈယႂ်ႇမႂ်ႇၵႂႃႇၼႆႉ ၶုၼ်တၢင်းၵၼ်ယဝ်ႉ ၵေႃႈတေလႆႈဝႆႉဝၢင်း တေလႆႈႁႂ်ႈၵႂႃႇၼႆႉၵေႃႈ တေလႆႈဝႆႉၸႂ်သေလႄႈ ၵႂႃႇၼၼ်ႉၵေႃႈ ၼၼ်ႉလႄႈ ၵေႃႈႁဝ်းၵေႃႈ တေဢၼ်ၸိုင်ပၢင်တီႈၼႆႉ တေလႆႈလၢတ်ႈတႃႇလုၵ်ႈလၢင်းၼၢင်းမေးႁဝ်းၼႆႉ ၸမ်ပဵၼ်သင်ၵေႃႈၼႃႇ ယဝ်ႉ ႁဝ်းၼႆႉၵေႃႈ တေၶိုၼ်ႈ မႃးလႄႈ တၢင်းၶွင်ၸိူဝ်းၼႆႉ ၶွင်ယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ ၼႂ်းၵေႃႉၵေႃႈ မီးတၢင်းလိၵ်ႈတၢင်းတူဝ်ဝႆႉလႄႈ လူင်ပွင်ၸိုင်ႈၶဝ် ၸီႉသင်ႇဝႃႈ ႁဝ်းၵေႃႈပဵၼ်တီႈ ဢမ်ႇဝႃႈၼႆၵေႃႈဢမ်ႇလႆႈ ၵွပ်ႈပိူဝ်ႈၵၢၼ်ၼႆႉ ပႆၼႃႇ ထိုင်ၸႂ်ဢႃႇႁႄႉ ၵႃႈတေလႆႈၵႂႃႇႁဵတ်းၵၢၼ်ၽိတ်းၽႅၼ်ၸိူဝ်ႉၶိူဝ်း တႃႇလိၵ်ႈလၢႆးပၢႆးပေႇ ၼႃႈၵၢၼ်ဝၢၼ်ႈမိူင်းႁဝ်း လႄႈ ၼင်ႇႁိုဝ်ပဵၼ်ၵႄႈတႆးႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင်ၼၼ်ႉလႄႈ ၼွင်ႉသမ်ႉတေဝႃႈၸိူင်ႉၼႆလႄႈ ပီႈတေလႆႈဢွၵ်ႇမႃးဝႃႈၶိုၼ်းၼႆ။ ၶႃႈၼွင်ႉၶဝ် ၸဵမ်ၸႂ်ယူႇၶႃႈ ၼႂ်းၸမ်ႇၸိူဝ်း ဢၼ်တၢင်းပီႈတၢင်းၼွင်ႉ ယူႇႁူမ်ႈၽွမ်ႉၸွမ်းၵၼ် ႁၵ်ႉၵၼ်ႁွမ်ၵၼ် ၶႃႈ ၵမ်းၼႆႉ သမ်ႉတေလႆႈဢွၵ်ႇတႃႈဢွၵ်ႇတၢင်းႁႂ်ႈလႄႈ ပေႃးၶႃႈၼွင်ႉၶဝ်ဢႃႈ ပၼ်ပီၵႂႃႇၼႆၵေႃႈ သမ်ႉယၢပ်ႇယူႇၶႃႈ။ ၼႂ်းၼင်ႇၵၢၼ်ၽူႈငႄႈလႄႈ လိၵ်ႈလၢႆးႁဝ်းၼၼ်ႉ သမ်ႉတေဢမ်ႇၶိုၼ်ႈယႂ်ႇလႆႈ ၼႆၸဝ်ႈပီႈ ဢၼ်ၼႆႉတႄႉ တၢႆယူႇၶႃႈ။ လွင်ႈတၢင်းသွင်ပီႈၼွင်ႉ ႁၵ်ႉပႅင်းၵၼ်တႄႉ ၶိုၵ်ႉၼိုင်ႈၵေႃႈ ဢမ်ႇၶႂ်ႈပၼ်ပီႈဢွၵ်ႇ သွၵ်ႈၼိုင်ႈၵေႃႈ ဢမ်ႇၶႂ်ႈပၼ်ပီႈဢၼ်ၶႃႈ။ ပိူၼ်ႈၵေႃႈ ဢမ်ႇၵႂႃႇၼႆၵေႃႈ သမ်ႉလႆႈၼႃႇ ၼွင်ႉဝႃႈ ၼွင်ႉၼႆၵေႃႈ ၼင်ႇႁိုဝ်ပေႃးတေမီးတၢင်း ယႂ်ႇဢၼ်ၶႆႈၸႂ်ဝူၼ်ႉထိုင် ၼိူဝ်ၸိူဝ်ႉၶိူဝ်းၼႆႉ ၸိုင်ႁဵတ်းႁႂ်ႈႁဝ်း ၼင်ႇႁိုဝ်လိၵ်ႈလၢႆးပၢႆး ၸိူဝ်ႉၶိူဝ်းတႆး တေၶိုၼ်ႈယႂ်ႇၼၼ်ႉၼႆ ၼွင်ႉၵေႃႈ တူၺ်းႁၼ်ထိုင်လႄႈ ဝႆႉၸႂ်ယူႇၵႂႃႇ ပျေႃႇပျေႃႇၵိၼ်ၵႂႃႇ သႃႇသႃႇၼႆ ၼွင်ႉၵေႃႈ ဝႆႉၸႂ်ၸိူင်ႉၼၼ် တေယူႇၵႂႃႇ ၵိၼ်ၵႂႃႇ ထႃႈပီႈယဝ်ႉၼႃႇ ၼႃႇ ၶွပ်ႈၸႂ်။ ဝႆႉၵႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ပီႈသမ်ႉတေဢွၵ်ႇပၢၵ်ႇၵႂႃႇ ၼႆၼႃႇ ၼွင်ႉၼႃႇ။ ႁႂ်ႈၵႂႃႇယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇတၢင်းၼႃႈၼႆၵေႃႈ ၸဝ်ႈပီႈ ယႃႇပေလိုမ်းတၢင်းလင်ၶႃႈ။ ဢေႃႈ ယႃႇၼႃႇ ၼွင်ႉၼႃႇ။ သင်ဝႃႈၵမ်းၼႆႉ ပီႈတႄႉႁဵတ်းၼႆ ပဵၼ်ပႆလွႆးလွႆး ၸူဝ်ႈၸွႆႈၼွင်ႉဝၢၼ်ႇ ၵီႈၼႃႈၵီႈသၢင်ႈတွၼ်ႈသဝ်း သၢင်ႈတၢင်းလၢင်ႉသဝ်း သၢင်ႈတၢင်းလၢင်ႉလူင်။ ဢွင်ႈ မိူဝ်ႈလဵဝ်ၼႆႉ သူၵေႃႈသဝ်း ၵီႈႁိူၼ်းၵီႈၼႃး သဵင်ၼွင်ႉဢီးပီႈ သမ်ႉတူၺ်းလုၵ်ႈလၢင်း ႁူမ်ႈတၢင်းၼႃႈႁိူၼ်းၼၼ်ႉၼႃႇ ယႃႇပၼ်ၽၢမ်ႇၼႃႇပၼ်ၼႃႇ။ ပီႈၵေႃႈ ၸွမ်းလူၺ်ႈဢလူဝ်ႇဢၵျၢင်ႉ ၸႅင်ႈယႃႇၼႃႇၵၢၼ်တၢင်းငၢၼ်း ပီႈလူဝ်ႇလႆႈၽၢတ်ႇလွင်ႈၼႃႇၼေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ ၸွမ်းမႃးၵေႃႈ မၼ်းၼႃႇၵႃႈမႃးမိူင်း ၸဝ်ႈႁဝ်းဝႃႈ လူဝ်ႇၵဵပ်းၵူၼ်းမႃးၶၢႆတၢၼ်း။ ဢူၺ်းယႃႇ ၵႃႈၶမ်ႈၼွင်ႉလိင်းပီႈၼႃႇ သဝ်းၵႄႈႁိူၼ်းၵႄႈယေး ၼွင်ႉဢေႇပီႈယူႇ ၸေႃႇၸႂ်တႄႉ တေလႆႈလွႆးယႃႇယၢမ်း တေလႆႈလွႆးယႃႇယၢမ်း။ တဵမ်တိၼ်ပႃးတလႃးလႄႈ သင်ႇၶႃႇယႃႇပၼ်ဢူၺ်း သမ်ႉပေမွၵ်ႇမေႃၼမ်ႉၵဝ်ႇ တူၵ်းသုၵ်းလၢႆဝၼ်း တိူင်ႇပေႁႂ်ႈမၼ်းသဝ်းမွင် ပေႁႂ်ႈမၼ်းသဝ်းမွင်။ တွင်းဝႆႉယူႇၶႃႈ တွင်းဝႆႉယူႇၶႃႈ။ ဝၢင်းမိူဝ်ႈၸၢႆးပီႈပႆၵႃႈတၢင်းၵႃႈတၢင်း ၵေႃႈၸင်ႇႁႂ်ႈတၢင်းလွၼ်ႉပီႈၼွင်ႉ ဢီးထၢင်ႇသဝ်း ၵီႈႁိူၼ်းၵီႈ ၵေႃႈၸင်ႇႁႂ်ႈၽေးလၢၼ်ႉယၢၼ်လွႆ ၼႃႈပီႈယၢၼ်ၼႃႈလွႆ။ ၼွင်ႉဢိူၺ်း ပေႃးထိုင်မိူဝ်ႈၼႆႉ ၸဝ်ႈမိူင်းပၢင်ႇ ၼွင်ႉပီႈၵႅၼ်ႇတၢင်ႇသွမ်ႇၵေႃႈ ၼွင်ႉၼွင်ႉၸွင်ႇၵွႆႈဝူၺ်ႇႁွၼ်ႇပၼ် ပီႈႁဝ်းၼႃႈၵႂၢင်ႈ မိူဝ်ႈၸၢႆးယႃႈ ဝၢင်းမႃးပႆလဵၼ်ႈၶၢဝ်းတၢင်း။ ၼၢင်းၼွင်ႉယိင်းပီႈတူၺ်း ၼႃႈႁိူၼ်းၼႃႈယေး ၼွင်ႉယိင်းပီႈတူၺ်း လုၵ်ႈလၢင်းၼႃႈၼၢင်း ၼွင်ႉယႃႇပွႆႇပၼ်ႁႂ်ႈထွၼ် ၽႃႉသွၼ်ၼႃႈပွၼ်ႇ ထွၼ် ၽႃႉသွၼ်ၼႃႈပွၼ်ႇ။ ၵမ်းၼႆႉတႄႉ ပီႈတေၵႂႃႇၵွၼ်ႇၼႃႈ ၼွင်ႉၼႃႈ။ ပႆႇၶွင်ၶႃႈၼႃႈ ၶေႃႈၵႂၢမ်းဢွၼ်ႇ လုၵ်ႈမေးႁၵ်ႉၶုၼ်ၸေႇၼႆႉ တေသင်ဝႆႉႁႂ်ႈပေႃးမီးဝႆႉၼႂ်းၶုၼ်ၼႂ်းၸႂ်ၼႃႈ ပီႈဢိူၺ်း။ ဢိူဝ်ႈ ယႃႇၼႃႈ ၼွင်ႉၼႃႈ။ ၶႃႈၼႃႈ။ သူၼႃႈ ၵမ်းၼႆႉတႄႉ ပီႈတေၵႂႃႇၵွၼ်ႇၼႃႈ သူၼႃႈၼႃႈ။ ဢေႃႈ လွႆးလွႆးၶႃႈ လွႆးၶႃႈ ပီႈဢိူၺ်း ၵႂႃႇယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆၵမ်းၶႃႈ။ ႁဝ်းၵႂႃႇႁဵတ်းၵၢၼ်ၽႅၼ်ႇငႄႈ လိၵ်ႈလၢႆးတႆးႁဝ်းလႄႈၼႆ ၼင်ႇႁိုဝ်တႃႇတေၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ႁႂ်ႈပေႃးႁိုင်ပိူင်သႂ်ႇၵႂႃႇဝၼ်းတၢင်းမိူဝ်းၼႃႈၼၼ်ႉၼႆ ၼွင်ႉၵေႃႈ ၶတ်းၸႂ်ၵျိူဝ်းၵျႃးသူးတွင်းပၼ်ၼႆၵမ်းၼႃႈ ၼွင်ႉၼႃႈ။ ၵေႃႈမီးၶႃႈ ၵေႃႈမီးၶႃႈ။ ၼၢင်းၸၢင်ႈပဵၼ်ၼေႃႈ။ ဝၼ်းၼၼ်ႉ မိူဝ်ႈလဵဝ်ၼႆႉ တႃႇပီႈၼွင်ႉႁၵ်ႉၵၼ် ၸၢင်ႈၵၼ်ၼႆႉ ဝၢၼ်ႈၼွင်ႉၼႃးပၢၵ်ႇ ပဵၼ်ၶိုၼ်ႈၼႃႈ ၵူၼ်းလႆႈၸွမ်းၼင်ႇ ၵၢင်ၸႂ်ပီႈ သမ်ႉၶႂ်ႈလွင်ႈထၢမ်ၼွင်ႉ မိူဝ်ႈမၼ်းဝၼ်းမၼ်း တေတၼ်းဝၼ်းလႂ် တေထိုင်တဵမ်ထူၼ်ႈဝၼ်းလႂ် ဝၼ်းၼၼ်ႉ ပီႈၵေႃႈ ၶႃႈဢဝ်တင်းလွင်ႈၵႄႈလိတ်ႈ ၶေႃႈၵႂၢမ်းဢၼ်ၼွင်ႉၼၼ်ႉ တႃႇသေႇသေ ၼွင်ႉသမ်ႉၵႄႈလိတ်ႈၼႄပီႈသေ ပွင်ႇလွင်ႈတၢင်း ႁႃပီႈၼွင်ႉၼၼ်ႉ ၵၢင်ၸႂ်ၼွင်ႉသမ်ႉမီးၸိူင်ႉႁိုဝ် ဝၼ်းၼၼ်ႉ သႅင်ၸိုၼ်ႈႁႂ်ႈတႄႉတႄႉ တေႃႇတၼ်းၶႅၼ်းၼႆႉ။ ၼၼ်ႉတႄႉ တွၼ်ႈတႃႇၵေႃႉႁၵ်ႉ ပီႈတီႈၵႆ တီႈၸမ် တင်းၼမ်မၼ်းၼၼ်ႉ ပီႈပဵၼ်ၸိူင်ႉႁိုဝ် သင်ၸိူဝ်ႉဝႃႈ လႆႈမႃးႁူပ်ႉမႃးၺႃးၼွင်ႉ ၽွင်းယၢမ်း ႁႃးပီႈၼွင်ႉႁၵ်ႉ ႁူမ်ၸူမ်းတၢင်းၵၼ်မႃးၼႆႉ ႁၵ်ႉၵၼ်မႃးၼႆႉၵေႃႈ သမ်ႉၵေႃႈလႆႈ သွင်ထၢမ် သွင်သၢမ်ပီသေယဝ်ႉၼႆႉ ၵၢင်ၸႂ်ဢွၼ်ႇပီႈတႄႉ ထၢမ်ဢဝ်လွင်ႈတၢင်းဢၶိၼ်ႇဢၶၢၼ်းဝႃႈ ၼွင်ႉတေပဵၼ်ဝၼ်းလႂ် ၼွင်ႉတေတၼ်းဝၼ်းလႂ်ၼႆႉ ပီႈမုင်ႈမွင်းၼႆႉတႃႇသေႇ ၼွင်ႉသမ်ႉၵႄႈလိတ်ႈၼႄပီႈဝၼ်းၼၼ်ႉ ၵၢင်ၸႂ်ဢွၼ်ႇပီႈတႄႉ ထၢင်ႇတေဢဝ်ၼၼ်ႉ ၸွမ်းမွၵ်ႇၶေႃႈၵႂၢမ်းဢၼ်ပီႈထၢမ်ၸွမ်းၵူၺ်းဢႃႈ တေထၢင်ႇဝႃႈၸိူင်ႉၼႆ သင်ၸိူဝ်ႉ ၸွမ်းၼင်ႇ ၵၢင်ၸႂ်ဢွၼ်ႇပီႈ